ဢေႃႈ မႂ်ႇသုင်ၶႃႈ။ ဢၼ်ၼႆႉၶႃႈ ႁဝ်းတေမႃးလၢတ်ႈၼႄပၼ် ဢွပ်ႉပူဝ်ႇ တီႈမၼ်းတိတ်းလွၵ်ႉၼႃႇၶႃႈၼေႃႈ။ တိတ်းလွၵ်ႉၸိူင်ႉႁိုဝ်ၼႆ တိတ်းလွၵ်ႉတီႈ သူမ်မုတ်ႉဝႃႈ ႁဝ်းၵႂႃႇသိုဝ်ႉတီႈသုၼ်ၼႃႇၶႃႈ သုၼ် AS သုၼ် ထရူး သုၼ် ဝၼ်းၼုၵ်ႉၶေႃး ယၢင်ႇၸိူဝ်းၼႆႉၼႃႇၶႃႈၼႃႇ။ ပေႃးသိုဝ်ႉမႃးၼႂ်းရႃးၶႃးတီႈမၼ်းထုၵ်ႇၼႆ ႁဝ်းတွင်ႈၸၢႆႇပဵၼ်လၢႆးလိူၼ်ၶဝ်ၼႃႇၶႃႈၼေႃႈ။ လႄႈ ၵူၼ်းတီႈၶဝ်ၵႂႃႇသိုဝ်ႉၼၼ်ႉ ၶဝ်တေဢဝ်မႃးၶၢႆပၼ်တီႈလၢၼ်ႉၶိုၼ်းၼႃႇၶႃႈၼေႃႈ။ လႄႈ တီႈလၢၼ်ႉမႃးၶၢႆပၼ်ႁဝ်းၼႆႉ မၢင်လၢၼ်ႉၵေႃႈလၢတ်ႈ မၢင်လၢၼ်ႉၵေႃႈဢမ်ႇလၢတ်ႈၼႃႇၶႃႈၼႃႇ။ ပေႃးႁဝ်းသိုဝ်ႉမႃး ႁဝ်းတေလႆႈၶျႅၵ်ႉၵူၺ်းၼႃႇၶႃႈၼေႃႈ။ ပေႃးႁဝ်းဢမ်ႇၶျႅၵ်ႉၼႆ ပေႃးႁဝ်းၸႂ်ႉၵႂႃႇလႆႈလိူၼ် 2 လိူၼ် 3 လိူၼ်ၼႆႉ ၸဝ်ႈၶွင်ၵဝ်ႇမၼ်းၼႃႇ ပေႃးပိူၼ်ႈဢမ်ႇၸၢႆႇၼႆၵေႃႈ ၶိူင်ႈႁဝ်းတေလွၵ်ႉၼႃႇၶႃႈၼႃႇ ႁဝ်းတေၸႂ်ႉဢမ်ႇလႆႈ။ လိူဝ်ၼၼ်ႉၵေႃႈ ႁဝ်းတေၸႂ်ႉလႆႈသိမ်းလႂ်သိမ်းၼၼ်ႉၵူၺ်း ၵူၺ်းၼႃႇၶႃႈၼေႃႈ။ ၸိူင်ႉၼင်ႇဝႃႈ ၶိူင်ႈၼႆႉၵႂႃႇသိုဝ်ႉတီႈသုၼ် AIS ၼႃႇၶႃႈၼေႃႈ။ လႄႈၵေႃႈ ႁဝ်းၵေႃႈၸႂ်ႉလႆႈသိမ်း AIS ၵူၺ်းၼႃႇၶႃႈၼေႃႈ။ ႁဝ်းၸႂ်ႉသိမ်းတၢင်ႇဢၼ်ဢမ်ႇလႆႈၼႃႇၶႃႈၼေႃႈ။ ဢမ်ႇၼၼ်ၵေႃႈ သိမ်းၼိုင်ႈၼႆႉ ၸႂ်ႉ AIS လႆႈ သိမ်းၼိုင်ႈၼႆႉ ၸႂ်ႉ AIS လႆႈမဵဝ်းလဵဝ်ၵူၺ်းၼႃႇၶႃႈၼေႃႈ။ ပေႃးသိမ်းသွင်ၼႆႉ သိမ်းဢၼ်လႂ်ၵေႃႈလႆႈၼႃႇၶႃႈၼေႃႈ။ မၼ်းတေဢမ်ႇၸႂ်ႉဢၼ်လႂ်ၵေႃႈလႆႈၼႃႇၶႃႈၼႃႇ။ ပိူၼ်ႈႁွင်ႉဝႃႈ ၶိူင်ႈလွၵ်ႉၼႃႇၶႃႈၼေႃႈ။ ပေႃးပဵၼ် ဢွပ်ႉပူဝ်ႇ ၼႆ ႁဝ်းတေၶျႅၵ်ႉၸိူင်ႉႁိုဝ်ၼႆ ႁဝ်းတေၶျႅၵ်ႉၸိူင်ႉၼင်ႇၼႆၶႃႈၼေႃႈ။ လွၵ်းလၢႆးမၼ်းၶႃႈ ၶဝ်ႈမႃးတီႈၼႃႈတီႈထူဝ်းဢွၵ်ႇၼႆႉၼႃႇၶႃႈၼႃႇ။ ယဝ်ႉၵေႃႈ တဵၵ်းပုမ်ႇၼႆႉၶႃႈ တွၵ်ႇၸၼ်ၼႃႇၶႃႈ သီႇလႅမ်ႇၼႃႇၶႃႈၼေႃႈ။ 8 ၶႃႈ 99 ၶႃႈ လႄႈၵေႃႈ သီႇလႅမ်ႇၶႃႈ ၶႃႈ။ ပေႃးႁဝ်းတေမႃးၼႃႈၼႆႉၶႃႈၼႃႇ ႁဝ်းတဵၵ်းတီႈၶႃႈၼႃႇ မႅၼ်ႇၼူဝ်ႇထႅတ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းပတ်ႉမႃးတၢင်းသၢႆႉၼႆႉၶႃႈ ပတ်ႉမႃးတၢင်းၶႃႈ ဢေႃႈၶႃႈ ယဝ်ႉၵေႃႈ တေမႃးၼႃႈၼႆႉၶႃႈၼႃႇ တီႈဝႃႈ သိမ်းလွၵ်ႉထႅတ်ႉၼႆႉၶႃႈၼေႃႈ။ ပေႃးႁဝ်းၶဝ်ႈၵႂႃႇဢဝ်ၼႆႉ မၼ်းတေလႆႈၶိုၼ်ႈမႃးၸိူင်ႉၼႆၶႃႈ ဢၼ်လွၵ်ႉ လႄႈၵေႃႈ -1 ၼႆႉၶႃႈၼႃႇ။ ပေႃးမၼ်းၶိုၼ်ႈမႃးၸိူင်ႉၼႆ ယဝ်ႉၵေႃႈ မၼ်းတေၶိုၼ်ႈပဵၼ်သီလႅင် ႁိုဝ် ၾႄးလ် ယၢင်ႇၸိူင်ႉၼႆ မၼ်းတေပဵၼ်ၶိူင်ႈလွၵ်ႉၼႆႉၶႃႈၼေႃႈ။ ပေႃးဝႃႈၶိုၼ်ႈဝႃႈ ဢၼ်လွၵ်ႉ လႄႈၵေႃႈ -1 ပဵၼ်သီၶဵဝ်ၸိူင်ႉၼႆၼႆႉ ထုၵ်ႇတွင်ႈၼႆႉၶႃႈၼေႃႈ။ ႁဝ်းၸႂ်ႉသိမ်းဢီႈသင်ၵေႃႈလႆႈၶႃႈ။ ဢေႃႈၶႃႈ မွၵ်ႈၼႆႉၶႃႈ မႂ်ႇသုင်ၶႃႈ။